တူဝ်တႅၼ်း ၸၢဝ်းၶိူဝ်းဢွၼ်ႇၶဝ် ၸိူဝ်းၼႆႉ ဢွၼ်ၵၼ်ၶိုၼ်ႈၼႃႇ။ ၶိုၼ်းဢဝ်ဢၼ်လႂ်တႅမ်ႈၼႃႇၼႆ ဢဝ်ၶိုၼ်းၶေႃႈမုၼ်း ဢၼ်ၶဝ်တႅမ်ႈယုၵ်ႉယၢင်ႇဝႆႉ မိူဝ်ႈ 1993 96 ၼႂ်းၵႄႈၼႆႉ ဢၼ်တႅမ်ႈဝႆႉယုၵ်ႉယၢင်ႇၼၼ်ႉသေ သမ်ႉမႃး ႁူမ်ႈလေႃးထႅင်ႈ ဢိင်ၼိူဝ်သၢင်ႈလၵ်းၸဵတ်းၶေႃႈ ဢၼ်ၸွမ်သိုၵ်းၶိၼ်ယုၼ်ႉ တမ်းဝၢင်းဝႆႉ ဝၼ်းထီႉ 30 8 လိူၼ် 2003 ၼၼ်ႉၼႆႉ သိုပ်ႇတႅမ်ႈမႃး။ ၵၢင်ၸႂ်ၵူၼ်းမိူင်းၽွမ်ႉႁူမ်ႈ 92.4 ဝႃႈၼႆသေလႄႈ ၶဝ်မၵ်းမၼ်ႈမိူဝ်ႈ 10 ဝၼ်း 5 လိူၼ် 2008 လႄႈ ၸင်ႇၵႆႉလႆႈပဵၼ်မႃး မၢႆမီႈၸိုင်ႈမိူင်း 2008 ၼႆႉဢေႃႈ။ မၢႆမီႈဢၼ်ၼႆႉ ႁဝ်းၽွမ်ႉၵေႃႈလီ ဢမ်ႇၽွမ်ႉၵေႃႈလီ ႁဝ်းတႅမ်ႈ ၶဝ်တႅမ်ႈၵေႃႈလီ ဢမ်ႇတႅမ်ႈၵေႃႈလီ ပိူၼ်ႈမၵ်းမၼ်ႈဝႆႉ။ တေႃႈလဵဝ် ႁဝ်းမႃးမီးပႃႇတီႇၵၢၼ်မိူင်းသေလႄႈ တေလိူၵ်ႈတင်ႈ ဢၼ်ဝႃႈၼႆႉ ပွင်ႇဝႃႈ တီႈမိူဝ်ႈႁဝ်းယွၼ်းတင်ႈပႃႇတီႇၵၢၼ်မိူင်းၼၼ်ႉ ပိူၼ်ႈၸႂ်ႉတူၵ်းလူင်းဝႃႈ ႁဝ်းယွမ်းႁပ်ႉဢၼ်ၼႆႉယဝ်ႉ။ ပေႃးႁဝ်းဢမ်ႇယွမ်းႁပ်ႉဢၼ်ၼႆႉလႄႈ ႁဝ်းဢမ်ႇလူင်းလၢႆးမိုဝ်းဝႃႈ ႁဝ်းယွမ်းႁပ်ႉၼႆ ပိူၼ်ႈပၼ်ႁဝ်းတင်ႈပႃႇတီႇ။ မိူၼ်ၼင်ႇၵူၼ်းၼိုင်ႈၵေႃႉ တေၵႂႃႇႁဵတ်း ၶဝ်ႈလိူၵ်ႈပဵၼ်တႅၼ်းၽွင်း ႁႂ်ႈတႃႇတေၶဝ်ႈလိူၵ်ႈၼၼ်ႉ မၼ်းလႆႈတၢင်ႇဝႂ်ယိုၼ်ႈမၼ်းဝႃႈ ယွၼ်းႁႂ်ႈလႆႈပဵၼ် ၶဝ်ႈလိူၵ်ႈတင်ႈပဵၼ်တႅၼ်းၽွင်း ၼႂ်းပႃႇတီႇဢၼ်ၼႆႉဢၼ်ၼႆႉၼႆ။ ၼႂ်းၼၼ်ႉၵေႃႈ တိုၼ်းမီးဝႆႉၶေႃႈတူၵ်းလူင်းဝႃႈ တေလႆႈယွမ်းႁပ်ႉႁဵတ်းၸွမ်းၼင်ႇဢၼ်ၼႆႉ။ ပေႃးဢမ်ႇယွမ်းႁပ်ႉႁဵတ်းၸွမ်းၼင်ႇဢၼ်ၼႆႉ ဢမ်ႇပဵၼ်ၽူႈဢၼ်တေၶဝ်ႈၶႄႉၶဵင်ႇလိူၵ်ႈလႆႈၼႆ။